ၾိင်ႈၾႃႉလမ်းၶႃႈ လူမ်းလႅင်ႉၶၢဝ်းမႆႈ တေၶဝ်ႈၼႂ်းမိူင်းထႆးတွၼ်ႈၼိူဝ်။ လူမ်းလႅင်ႉၶၢဝ်းမႆႈ တေၶဝ်ႈၼႂ်းမိူင်းထႆးတွၼ်ႈၼိူဝ်။ ၽၢႆႇလမ်းၶႃႈၾိင်ႈၾႃႉရႃႇသီႇမိူင်းထႆး လမ်းၶၢတ်ႈဝႆႉဝႃႈ ၼႂ်းဝၼ်းထီႉ 6 တေႃႇထိုင်ဝၼ်းထီႉ 8 လိူၼ်မၢတ်ႉၶျ်ၼၼ်ႉ တေမီးလူမ်းလႅင်ႉၶၢဝ်းမႆႈ ၽတ်ႉၶဝ်ႈၼႂ်းမိူင်းထႆးတွၼ်ႈၼိူဝ် တေမီးလူမ်းႁႅင်း ၾူၼ်တူၵ်းႁႃႇယႂ်ႇ မၢင်တီႈတေမီးပႃးမၢၵ်ႇႁဵပ်းတူၵ်း။ ဝၼ်းထီႉ 6 3 လိူၼ် ပီ 2025 ၼၼ်ႉ လမ်းၶၢတ်ႈဝႆႉဝႃႈ တေတူၵ်းတီႈၽိတ်ႉသၼုလူၵ်ႈ ၽိၵိတ်ႉ လႄႈ ၽဵတ်ႉၶျပုၼ်ႇ။ ဝၼ်းထီႉ 7 ထိုင်ဝၼ်းထီႉ 8 3 လိူၼ် ပီ 2025 တႄႉ တေတူၵ်းတီႈၵဵင်းမႆႇ လမ်းပုၼ်း လမ်းပၢင်း ၽႄႈ ၼၢၼ်ႈ ဢုတရတိတ်ႉ သုၶူဝ်ထႆး တၢၵ်ႇ ၵမ်ႇၽႅင်းၽဵတ်ႉ ၽိတ်ႉသၼုလူၵ်ႈ ၽိၵိတ်ႉ လႄႈ ၽဵတ်ႉၶျပုၼ်ႇ ဝႃႈၼင်ႇၼႆဝႆႉ။ ၵွပ်ႈၼႆလႄႈ လူင်ပွင်ၸိုင်ႈထႆး ပိုၼ်ၽၢဝ်ႇႁႂ်ႈပီႈၼွင်ႉၸဝ်ႈသူၼ်ၸဝ်ႈၼႃး ႁႂ်ႈႁၢင်ႈႁႅၼ်းတူၺ်းလူ မၢၵ်ႇၶဝ်ႈတဝ်ႈၼမ်ႉ ၶူဝ်းဢွၵ်ႇၼႂ်းသူၼ်ၼႂ်းႁိူၵ်ႈၽႂ်မၼ်း ႁႂ်ႈဢွၼ်ၵၼ်ၵႄႈၶႄႁႄႉၵင်ႈ တႃႇႁႂ်ႈမၢၵ်ႇၶဝ်ႈတဝ်ႈၼမ်ႉ မွၵ်ႇမၢၵ်ႇႁၢၵ်ႈႁူဝ် ၼႂ်းသူၼ်ၼႂ်းႁိူၵ်ႈ လႆႈလူႉၵွႆဢေႇတီႈသုတ်း။ ထုၵ်ႇလီၵမ်ႉတူၼ်ႈမႆႉတူၼ်ႈမၢၵ်ႇ ထုၵ်ႇလီၵဵပ်းၵေႃႈၵဵပ်းဢဝ် ႁႂ်ႈလႆႈႁၢင်ႈႁႅၼ်းဝႆႉလီငၢမ်း ဝႃႈၼႆ။ လိူဝ်သေၼၼ်ႉ သုမ်ႉတၢင်းၶၢႆ တီႈပၢင်ႇတီႈၸႅင်ႈ ဢၼ်မီးတႂ်ႈပၢႆႉၶူဝ်းသၼႃး ဢၼ်မီးတီႈတူၼ်ႈမႆႉယႂ်ႇမႆႉလူင် ဢၼ်မီးတီႈႁူင်းႁိူၼ်း ဢၼ်တိုၵ်ႉၵေႃႇသၢင်ႈဝႆႉယူႇ ၸိူဝ်းၼၼ်ႉၵေႃႈ ႁႂ်ႈလႆႈငိူင်ႉဝႄႈၽၢင်ႉၵၼ် တႃႇႁႂ်ႈလႆႈလွတ်ႈၽေးၼႆယဝ်ႉ။ သိုၵ်းမၢၼ်ႈတေႁၢင်ႈႁႅၼ်းဢုပ်ႇဢူဝ်းမူၼ်ႉမႄး ပိူင်ငဝ်ႈပိုင်းမိူင်း ပီ 2008။ ယၢမ်းလဵဝ် ၶေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ် ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ ၶွင်တပ်ႉသိုၵ်းမၢၼ်ႈ NSPNC လႄႈ ပႃႇတီႇၵၢၼ်မိူင်းလၢႆလၢႆၸုမ်း တေႁူမ်ႈၵၼ်ႁၢင်ႈႁႅၼ်း တႃႇထတ်းသၢင်မူၼ်ႉမႄးၶိုၼ်း ပိူင်ငဝ်ႈပိုင်းမိူင်း ပီ 2008 တႃႇၼႂ်းပၢင်ၵုမ်လူင်သၽႃးမိူင်းႁူမ်ႈတုမ် ဢၼ်တေၵေႃႇတင်ႈၶိုၼ်ႈမႃးမႂ်ႇၼႆႉ ဝႃႈၼႆ။ ဢူးၵူဝ်ႇၵူဝ်ႇၸီး ႁူဝ်ပဝ်ႈပႃႇတီႇၵူၼ်းမိူင်း PP လၢတ်ႈဝႆႉတီႈသိုဝ်ႇၶၢဝ်ႇ CNI ဝႃႈ ႁဝ်းၶႃႈဢုပ်ႇဢူဝ်းၵၼ်ဝႆႉ လွင်ႈတႃႇၸတ်းပၢင်ၵုမ်လူင်ၺီႇလႃႇၶၢမ်ႇ ၵဵဝ်ႇၵပ်းၵၢၼ်ဢုပ်ႇဢူဝ်းထတ်းသၢင်ၶိုၼ်း မၢႆမီႈ မတ်ႉတႃ ဢၼ်ပႃးဝႆႉၼႂ်းပိူင်ငဝ်ႈပိုင်းမိူင်းၼၼ်ႉ တင်းသဵင်ႈ။ လွင်ႈၼႆႉ လူဝ်ႇဢုပ်ႇဢူဝ်းၵၼ်ၵႂႃႇၵမ်းၸၼ်ႉၸၼ်ႉ ပေႃးၼၼ် ၸင်ႇယုမ်ႇယမ်ဝႃႈ တေၸၢင်ႈပဵၼ်မႃး ပၢင်ဢုပ်ႇဢူဝ်းၵႂၢင်ႈၵႂၢင်ႈၶႂၢင်ၶႂၢင် ဝႃႈၼႆ။ လႆႈႁူႉဝႃႈ ၶေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ် လႄႈ ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ ၶွင်တပ်ႉသိုၵ်းမၢၼ်ႈ NSPNC တင်းၸုမ်းပွင်ၵၢၼ်ၼႂ်းပႃႇတီႇၵၢၼ်မိူင်းလၢႆလၢႆၸုမ်း ဢုပ်ႇဢူဝ်းၵၼ်ဝႆႉ ၶေႃႈမၢႆမီႈ ဢၼ်တေလႆႈမူၼ်ႉမႄး ၼႂ်းပိူင်ငဝ်ႈပိုင်းမိူင်းၼၼ်ႉ မီးယူႇ 43 ၶေႃႈ။ ၶေႃႈမၢႆမီႈ ဢၼ်တေလႆႈသိုပ်ႇဢုပ်ႇဢူဝ်းၵၼ်ၵႂႃႇ တိုၵ်ႉၵိုတ်းဝႆႉယူႇ တႃႇၸဵတ်းၶေႃႈၼႆယဝ်ႉ။ တွၼ်ႈတႃႇတေမူၼ်ႉမႄးပိၼ်ႇတႅမ်ႈၶိုၼ်း ပိူင်ငဝ်ႈပိုင်းမိူင်း ပီ 2008 ၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ပႃႇတီႇၵၢၼ်မိူင်း ဢိၵ်ႇပႃးတင်း ၵူၼ်းၸိူဝ်းႁဵတ်းၵၢၼ်တူင်ႉၼိုင် လွင်ႈတီႇမူဝ်ႇၶရေႇသီႇၸိူဝ်းၼႆႉ တုၵ်းယွၼ်းမႃး ၶၢဝ်းတၢင်းႁိုင်သေတႃႉ ၽၢႆႇတၢင်းတပ်ႉသိုၵ်းမၢၼ်ႈသမ်ႉ ဢမ်ႇၽွမ်ႉၸွမ်းမႃးသေပွၵ်ႈၼႆယဝ်ႉ။ ၽူႈလူင်ႉလႅၼ်ႇၵၢၼ်မိူင်းၵၢၼ်သိုၵ်းၶဝ် ထတ်းသၢင်ဝႆႉဝႃႈ တႃႇတေၸတ်းၵၢၼ် ၶိုင်ပွင်ပဵၼ်လႆႈ ပၢင်လိူၵ်ႈတင်ႈၼႂ်းမိူင်းႁူမ်ႈတုမ်ၼႆႉ မီးတၢင်းမုင်ႈမွင်းဢေႇတႄႉတႄႉ။ သင်ဝႃႈတင်ႈၶိုၼ်ႈမႃးလႆႈမႃး သၽႃးမိူင်းႁူမ်ႈတုမ်ၼႆသေတႃႉၵေႃႈ တွၼ်ႈတႃႇတေဢုပ်ႇဢူဝ်းလွင်ႈတႃႇတေမူၼ်ႉမႄးလႅၵ်ႈလၢႆႈၶိုၼ်း ပၵ်းပိူင်လၵ်းမိူင်း ပီ 2008 ၼၼ်ႉၵေႃႈ ဢမ်ႇၸႂ်ႈလွင်ႈငၢႆႈ ဝႃႈၼႆ။ ယၢမ်းလဵဝ် သိုၵ်းမၢၼ်ႈၸႂ်ႉတိုဝ်းပိူင်ငဝ်ႈပိုင်းမိူင်း ပီ 2008 ၼႆႉသေ ႁုပ်ႈယိုတ်းဢႃႇၼႃႇၼႂ်းမိူင်းႁူမ်ႈတုမ် ပတ်းပိုၼ်ႉမႃး မိူဝ်ႈဝၼ်းထီႉ 1 2 လိူၼ် ပီ 2021 မႃးတေႃႇထိုင်ႁၼ်ယၢမ်းလဵဝ် မီးမႃးၶၢဝ်းတၢင်းႁိုင် 4 ပီယဝ်ႉ။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ပိုၼ်ၽၢဝ်ႇႁၢင်ႈႁႅၼ်းဝႆႉ တေၸတ်းႁဵတ်းပၢင်လိူၵ်ႈတင်ႈ ပတ်းပိုၼ်ႉမိူင်းႁူမ်ႈတုမ်ၵႂႃႇ ၼႂ်းလိူၼ်ဢွၵ်ႇထူဝ်ႇပႃႇ လိူၼ်ၼူဝ်ႇဝႅမ်ႇပႃႇ တီႇသႅမ်ႇပႃႇ ပီ 2025 ၼႆႉသေ တေမွပ်ႈဢၢပ်ႈဢႃႇၼႃႇ ၸတ်းပွင်ၸိုင်ႈမိူင်း ပၼ်ၶိုၼ်းပႃႇတီႇၵၢၼ်မိူင်း ဢၼ်ဢွင်ႇပေႉပၢင်လိူၵ်ႈတင်ႈၶိုၼ်းၼၼ်ႉၼႆယဝ်ႉ။ သိုၵ်းမၢၼ်ႈၸႂ်ႉတိုဝ်းၶိူင်ႈမိၼ် တရူၼ်း လေႃႇတိုၵ်းတပ်ႉသိုၵ်းတဢၢင်း ႁၢဝ်ႈႁႅင်းတီႈဝဵင်းၼွင်ၶဵဝ်။ တႄႇႁၢင်လိူၼ်ၾႅပ်ႇဝႃႇရီႇမႃးၼႆႉ သိုၵ်းမၢၼ်ႈထႅမ်ႁႅင်းသိုၵ်း လေႃႇတိုၵ်းတပ်ႉသိုၵ်းတဢၢင်း TNLA ၶိုၼ်း ၼႂ်းၼႃႈတီႈတွင်ႇၶမ်း ၸႄႈဝဵင်းၼွင်ၶဵဝ်မႃး ႁၢဝ်ႈႁႅင်းလိူဝ်ၵဝ်ႇ ဝႃႈၼႆ။ မိူဝ်ႈဝၼ်းထီႉ 5 3 လိူၼ် ပီ 2025 ယၢမ်းဝၢႆးဝၼ်း ၽၢႆႇတပ်ႉသိုၵ်းမၢၼ်ႈ ၸႂ်ႉတရူၼ်းသေ ၵႂႃႇပွႆႇမၢၵ်ႇသႂ်ႇ ၼႂ်းဝၢၼ်ႈဢုမ်ႇမႆႉတီး ၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ ႁဵတ်းႁႂ်ႈၾႆးမႆႈသူၼ်ဢွႆႈ တင်းႁိူၼ်းယေးၵူၼ်းမိူင်း လႆႈလူႉၵွႆၵႂႃႇတင်းၼမ်ၼႆယဝ်ႉ။ ၵူၼ်းပိုၼ်ႉတီႈဝဵင်းၼွင်ၶဵဝ် လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈတင်းသိုၵ်းတဢၢင်း ႁူမ်ႈတင်း PDF သေ ယိုဝ်းၵၼ်ႁၢဝ်ႈႁႅင်းဢေႃႈ။ ၶႂ်ႈဝႃႈၵူႈဝၼ်းယဝ်ႉ မၢၵ်ႇလူင်တူၵ်းသႂ်ႇႁိူၼ်းယေးၵူၼ်းဝၢၼ်ႈဢုမ်ႇမႆႉတီး ၺႃးၾႆးမႆႈၵႂႃႇလင်ၼိုင်ႈဢေႃႈ ဝႃႈၼႆ။ ဝၼ်းထီႉ 6 3 လိူၼ် ပီ 2025 ၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်းၼႆႉၵေႃႈ သိုၵ်းမၢၼ်ႈဢဝ်တရူၼ်းလႄႈ ၶိူင်ႈမိၼ်တိုၵ်း ၸႅတ်ႉၾၢႆႇတႃႇ မႃးပွႆႇမၢၵ်ႇၵႂႃႇ ၼႂ်းဝၢၼ်ႈဢုမ်ႇမႆႉတီးထႅင်ႈလႄႈ ႁိူၼ်းယေးၵူၼ်းမိူင်းလႄႈ ဝတ်ႉဝႃးၽႃသိူဝ်ႇၸိူဝ်းၼႆႉၵေႃႈ လႆႈလူႉၵွႆၵႂႃႇတင်းၼမ်ၼႆယဝ်ႉ။ ဝၢၼ်ႈတွင်ႇၶမ်းၼႆႉ မီးၽၢႆႇၸၢၼ်းဝဵင်းၼွင်ၶဵဝ် ယၢၼ်ဝဵင်းမွၵ်ႈ 20 လၵ်း ယူႇတီႈသိုၵ်းတဢၢင်း TNLA တင်း PDF ႁူမ်ႈၵၼ် ႁႅၼ်းသိုၵ်းလေႃႇတိုၵ်းတပ်ႉသိုၵ်းမၢၼ်ႈ ဢၼ်ပၵ်းသဝ်းဝႆႉၼႂ်းထုင်ႉၼၼ်ႉမႃး ႁိုင်ၶၢဝ်းတၢင်း 6 လိူၼ်ယဝ်ႉ။ ၵွပ်ႈၼႆလႄႈ သိုၵ်းမၢၼ်ႈလုၵ်ႉတၢင်းဝဵင်းပၢင်ဢူး ထႅမ်ႁႅင်းသိုၵ်းသေ လေႃႇတိုၵ်းၶိုၼ်းလႄႈ ၽၢႆႇသိုၵ်းတဢၢင်း TNLA လႆႈထွႆပၼ်ၶိုၼ်း ၼႃႈတီႈၸိူဝ်းၵုမ်းၵမ်လႆႈဝႆႉ ၸိူဝ်းၼၼ်ႉၵမ်ႈၽွင်ႈၵွၼ်ႇဝႃႈၼႆ။ ဝၢႆးလင်ၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်မႃးၼႆႉ သိုၵ်းတဢၢင်း TNLA ပိုၼ်ၽၢဝ်ႇဢွၵ်ႇမႃးဝႃႈ ယိုတ်းလႆႈဝဵင်းၼွင်ၶဵဝ် မိူဝ်ႈဝၼ်းထီႉ 17 လိူၼ် ပီ 2024 ၼၼ်ႉသေတႃႉ ႁၢၼ်ႉတေႃႇထိုင်ယၢမ်းလဵဝ် ယင်းပႆႇၵုမ်းၵမ်လႆႈဝဵင်းၼွင်ၶဵဝ်တင်းသဵင်ႈ။ ၼၢင်းယိင်းၵူၼ်းပၢႆႈၽေးသိုၵ်း တီႈဝဵင်းပၢင်လူင် ၺႃးယိုဝ်းတၢႆ။ ၼၢင်းယိင်းၵူၼ်းပၢႆႈၽေးသိုၵ်း ဢၼ်မႃးသွၼ်ႈယူႇဝႆႉတီႈလွႆၵဵင်ႇ ၸႄႈဝဵင်းပၢင်လူင် ၸိုင်ႈတႆးပွတ်းၸၢၼ်း ထုၵ်ႇယိုဝ်းတၢႆဝႃႈၼင်ႇၼႆ။ ၼၢင်းယိင်းထုၵ်ႇၺႃးယိုဝ်းတၢႆၼၼ်ႉ ၸိုဝ်ႈႁွင်ႉၼၢင်းဝႃႇ ဢႃႇယု 45 ပီ။ ၼႂ်းဝၼ်းထီႉ 28၊ 2 လိူၼ် ပီ 2025 ၼၼ်ႉ ၶႃၽူဝ်မေးလုၵ်ႉတၢင်းဝၢၼ်ႈလွႆၵဵင်ႇ ၶီႇလူတ်ႉၶိူင်ႈၵႂႃႇတၢင်းဝၢၼ်ႈၼမ်ႉၽႃမူး ၽွင်းပွၵ်ႈမႃးၶိုၼ်းတီႈႁွင်ႈႁိူၼ်းၶဝ် လိုဝ်ႈသဝ်းၼၼ်ႉ ၺႃးယိုဝ်းတၢႆၸွမ်းတၢင်း။ ပီႈၼၢင်းၵူၼ်းမိူင်းဝဵင်းပၢင်လူင် လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ၶႃၽူဝ်မေးၶီႇလူတ်ႉၶိူင်ႈၵႂႃႇတၢင်းဝၢၼ်ႈၼမ်ႉၽႃမူးသေ ပွၵ်ႈမႃးၶိုၼ်း ၽိူဝ်ႇထိုင်ပွတ်းတၢင်းၵေႃႈၺႃးယိုဝ်း မေးမၼ်းတၢႆထင်တီႈ ၽူဝ်မၼ်းတႄႉဢမ်ႇမၢတ်ႇၸဵပ်း ပဵၼ်ၽႂ်ငွႆးယိုဝ်း ယွၼ်ႉသင်ၼႆယိုဝ်းတႄႉဢမ်ႇႁူႉ။ ၽၢႆႇတၢင်းထုင်ႉၼၼ်ႉ လိူဝ်သေၸုမ်းပျီႇတုၸိတ်ႉ ဢမ်ႇမီးၸုမ်းသိုၵ်းလႂ်ဝႃႈၼႆ။ ဢိင်ၼိူဝ်ၶၢဝ်ႇၵူၼ်းဝၢၼ်ႈၺႃးယိုဝ်းတၢႆၼႆႉသေ ယၢမ်းလဵဝ်ၵူၼ်းဝၢၼ်ႈထုင်ႉၼၼ်ႉ ဢမ်ႇႁတ်းၵႂႃႇမႃးႁႃၵၼ်။ ၸုမ်းၸွႆႈထႅမ်ၵူၼ်းပၢႆႈၽေးသိုၵ်းၵေႃႈ ဢွၼ်ၵၼ်ၵိုတ်းလိုဝ်ႈဝႆႉၸူဝ်ႈၶၢဝ်း။ ၵူၼ်းပၢႆႈၽေးသိုၵ်း ပဵၼ်ဢၼ်ယၢပ်ႇၵိၼ်းၶၢၼ်ၸႂ် ၼႂ်းၵၢၼ်ယူႇၵၢၼ်ၵိၼ်ၵၢၼ်သဝ်းဝႃႈၼႆ။ ၼၢင်းယိင်းဢၼ်ၸွႆႈထႅမ်ၵူၼ်းပၢႆႈၽေးသိုၵ်းၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ၸုမ်းၸွႆႈထႅမ်ၵူၼ်းပၢႆႈၽေးသိုၵ်းထုင်ႉၼၼ်ႉၵေႃႈ ယၢမ်းလဵဝ်ဢွၼ်ၵၼ်လိုဝ်ႈဝႆႉၵမ်းၼိုင်ႈ လႆႈၽၢင်ႉသေယူႇဝႆႉတႃႇသေႇ လႆႈၵူဝ်ယူႇၵူႈဝၼ်း။ ႁဝ်းၶႃႈၼႆႉ ဢမ်ႇပဵၼ်ၽၢႆႇၸုမ်းလႂ် ယွၼ်ႉဢီးလူၵူၼ်းဢၼ်လႆႈပၢႆႈၽေးသိုၵ်းၽေးသိူဝ်ၸိူဝ်းၼၼ်ႉလႄႈ ၸင်ႇၸွႆႈထႅမ်ၵူၺ်းဝႃႈၼႆ။ ဢၼ်ၸုမ်းယိပ်းၵွင်ႈၵၢင်ႇယိုဝ်းၵူၼ်းမိူင်းၸိူဝ်းဢမ်ႇမီးၵွင်ႈၵၢင်ႇၼႆႉ ပဵၼ်လွင်ႈဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႆ ၼၢင်းယိင်းၵေႃႉၼိုင်ႈ ဢၼ်ယူႇၼႂ်းၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း လၢတ်ႈၼႄၼင်ႇၼႆ။ လွင်ႈၼႆႉပဵၼ်လွင်ႈဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၵမ်းသိုဝ်ႈယဝ်ႉ။ တေႃႈလဵဝ်ၼႆႉ ၼၢင်းယိင်းဢွၵ်ႇတႃႈဢွၵ်ႇတၢင်းၵေႃႈ ဢမ်ႇမီးလွင်ႈႁူမ်ႇလူမ်ႈသင်ယဝ်ႉ။ ယွၼ်ႉငဝ်းလၢႆးဝၢၼ်ႈမိူင်းဢမ်ႇလီလႄႈ တွၼ်ႈတႃႇၼၢင်းယိင်းႁဝ်းၶႃႈ ၶႅၼ်းလီလႆႈမႆႈၸႂ်ဝႃႈၼင်ႇၼႆ။ ဝၼ်းထီႉ 24၊ 2 လိူၼ် ပီ 2025 PWCI ပိုၼ်ၽၢဝ်ႇဝႆႉဝႃႈ ပျီႇတုၸိတ်ႉပဢူဝ်း PNA PNO ၶႃႈႁႅမ်ၵူၼ်းပိုၼ်ႉတီႈ လႆႈလူႉတၢႆ 27 ၵေႃႉဝႃႈၼင်ႇၼႆ။